မၼ်းၸင်ႇဝႃႈ ပေႃးဢဝ်ၵၼ်မႃး ပေႃးဝႃႈ မိူဝ်းယူႇတၢင်းမိူင်းႁဝ်းၼႆႉ ၵျိူၵ်ႈမိူဝ်းယူႇ ၶိုၼ်ႈပႂ်ႉဢႃႈ တေလႆႈၶိုၼ်ႈၶူၺ်ဢႃႈ။ ဢဝ်ၶႃႈ မိူဝ်ႈလဵဝ်ၵေႃႈ ၶႃႈမႃးမီးတီႈ ဢေႇၵမႆး သွႆး 30 ၶႃႈၼေႃႈ။ မႃးသူင်ႇပၢတ်ႉသပွတ်ႉလုၵ်ႈၶႃႉၶႃႈဢေႃႈ။ လုၵ်ႈၶႃႉတႄႉ ပႆႇႁၼ်ၼႃႈႁၼ်တႃႁႄႉ ထူဝ်းႁႃၵေႃႈ ၵုမ်ႇတိတ်းသၢႆၵေႃႈ တိတ်းသၢႆမၢဝ်ႇယဝ်ႉၼႃႇတႄႉ။ လုၵ်ႈၶႃႉၵေႃႉၼႆႉၵေႃႈ ပဵၼ်ဢူၺ်းၵေႃႉၵေႃႉၼိုင်ႈၵွၼ်ႇၶႃႈ။ ပဵၼ်သၢဝ်ဢႃႈ။ ၼႆႉၵေႃႈပဵၼ်သၢဝ်မိူၼ်ၵၼ်ၶႃႈ ၼႆႉၵေႃႈၼႃႇ။ ၵဵဝ်ႇၵူၼ်းၸၢႆးၸိူင်ႉႁိုဝ်ၼႆ ၶႃႈတေထၢမ်မၼ်းတူၺ်းၵမ်း။ မႃးဝႃႈ ဢႃးလူဝ်း တၢင်းပႆမၼ်းမိူၼ်ၵူၼ်းဢႃႈမႃး ဝႃႈလႄႈၵေႃႈ တေၸႂ်ႈႁႃႉၼၼ်ႉမႃး မၼ်းၸႂ်ႈ မၼ်းၸႂ်ႈ ဝႃႈယဝ်ႉ ဢႃႈ ပႆ ဢဝ် တၢင်းပႆမၼ်းမိူၼ်ၵူၼ်းဢႃႈ မႂ်းၵေႃႉၶႃႈၼႆႉ ၼင်လဝ်ႈၼႆဝႃႈ ၵဝ်ဝႃႈ ၵဝ်ဝႃႈ ၵဝ်ၸဝ်ႈဝႃႈ မႃးၵေႃႈလႆႈမႃးၶၢဝ် ၸွပ်ႇထၢမ်သၢဝ်ယိၼ်းၵႃႈ ဝႃႈသၢဝ်ၵျိူၵ်ႈၸိူင်ႉႁိုဝ်ၼႆ ၸွပ်ႇထၢမ်လႆႈယိၼ်းၵႃႈ။ ၼႆႉ ပုၼ်ႉၶႃႈၼႆႉ မႃးပုၼ်ႉၶႃႈၼႆႉ မႃးပုၼ်ႉၶႃႈၼႆႉ ၼုင်ႈၶူဝ်းသီလႅင် ဢၢႆႈတင်းသီၶျူမ်းၽူးၶႃႈၼႆႉ။ ႁဝ်းလိုမ်းဢဝ်မႃး ႁဝ်းလိုမ်းဢဝ်မႃး ၵမ်းၼႆႉ ပေႃးဢမ်ႇပႆႇတွပ်ႇၶေႃႈထၢမ်လႆႈ ပႆႇပၼ် တေမီးၶေႃႈထၢမ်ဝႃႈ ယၢမ်ႈဢူၵ်းႁၵ်းမႃးလၢႆပွၵ်ႈဢႃႈ။ ဢၼ်ၼႆႉထၢမ်တႄႉၼႃႇ ယၢမ်ႈဢူၵ်းႁၵ်းမႃးလၢႆပွၵ်ႈဢႃႈ။ ဢူၵ်းႁၵ်းတႄႉဢႃႈ။ သွင် သွင်ပွၵ်ႈၼေႃႈ။ ယဝ်ႉၵေႃႈ ၵဵဝ်ႇၵူၼ်းၸၢႆးၸိူင်ႉႁိုဝ်။ သပႅၵ်ႉဢႃႈ သပႅၵ်ႉဢႃႈ ၵဵဝ်ႇၵူၼ်းၸိူင်ႉႁိုဝ်ၼႆၵႃႈ။ ၵူၼ်းသုင် ၵူၼ်းသုင် မိူၼ်ၸိူင်ႉၼင်ႇဝႃႈ 160 ၼႆႉ ၽၢၼ်ႇၼႃႇ ဢမ်ႇၽၢၼ်ႇၼႃႇ။ ၽၢၼ်ႇ။ 170 သုင်ၵႃႈဢေႈ။ 160 ၼႃႇ။ သင်ၸိူဝ်ႉဝႃႈ ပဵၼ်မိူၼ်ၸိူင်ႉၼင်ႇဝႃႈ ယဝ်ႉၵေႃႈ ၸႂ်ၼမ်။ ၵိၼ်လဝ်ႈယဝ်ႉ ၶဝ်ၶီႈႁႅမ်ၵေႃႈ ၼၼ်ႉလႄႈ မၼ်းယူႇတီႈၼိသႆၵူၼ်းၼၼ်ႉလႄႈ ၼၼ်ႉတႄႉ။ ၼႂ်းသီႇၵေႃႉၼႆႉ ၵူၼ်းဢၼ်လႂ်ဢၼ်လီလိူဝ်ပိူၼ်ႈ၊ ဢၼ်လႂ်ဝႃႈ ၸႂ်ႉလႆႈဢဝ်ဢိတ်းဢႃႈ ဢၼ်မၼ်းႁၢင်ႈႁၢႆႉၼႃႇ ၼႂ်းသီႇၵေႃႉၼႆႉဢႃႈ။ ဢၼ်ၵိၼ်လဝ်ႈၼႆႉ ဢမ်ႇႁၢင်ႈႁၢႆႉၼေႃႈ။ ဢၼ်တီႈဝႃႈ မႄႈယိင်းၵျိူၵ်ႈၵႂႃႇဢိတ်းၼႆႉလူး ပဵၼ်ၵေႃႉလႂ်၊ ဢၼ်ပဵၼ်ၼႂ်းသီႇၵေႃႉၼႆႉ ပဵၼ်ၵေႃႉလႂ်။ ၵိၼ်ယႃႈၼေႃႈ၊ ၵိၼ်ယႃႈၼၼ်ႉ မႄႈယိင်းၵျိူၵ်ႈၵႂႃႇဢိတ်း ၸႂ်ၼမ်လူး၊ ၸႂ်ၼမ်ၵႂၢင်ႈၵျိူၵ်ႈ။ ယဝ်ႉ ပေႃးၼႆၵေႃႈ မၼ်းၸင်ႇဝႃႈ မီးၵူၼ်းၶႂ်ႈမႃးလၢတ်ႈတေႃႇသူတႄႉတႄႉ ပေႃးၼႆၸိုင် ၶဝ်တေလႆႈႁဵတ်းတူဝ်ၸိူင်ႉႁိုဝ် တေလႆႈ မၼ်းၸင်ႇၼႃႇ တေၸွမ်းၸႂ်သူဝႃႈ ဢမ်ႇၼၼ်ၵေႃႈ တေ မၼ်းၸင်ႇဝႃႈ ပေႃးဢဝ်ၵၼ်မႃး ပေႃးဝႃႈ မိူဝ်းယူႇတၢင်းမိူင်းႁဝ်းၼႆႉ ၵျိူၵ်ႈမိူဝ်းယူႇ ၶိုၼ်ႈပႂ်ႉဢႃႈ တေလႆႈၶိုၼ်ႈၶူၺ်ဢႃႈ။ တေလႆႈၶိုၼ်ႈၶူၺ်ၼေႃႈ။ ယဝ်ႉၵေႃႈ ၸွင်ႇ ၼႆႉ ပေႃးၶိုၼ်ႈပႂ်ႉပဵၼ်ၸိူင်ႉဝႃႈ ၵူၼ်းႁိူၼ်း မိူၼ်ၸိူင်ႉဝႃႈ မီးၼမ် တေလႆႈႁႂ်ႈမိူဝ်းၶိုၼ်ႈၶူၺ်ၸိူင်ႉၼၼ်ၼႃႇ။ သင်ၸိူင်ႉဝႃႈ ဢမ်ႇၶိုၼ်ႈပႂ်ႉၶိုၼ်ႈၶူၺ် ယူႇႁင်းၵူၺ်းၸိူင်ႉၼၼ်လူး တေၽွမ်ႉဢဝ်ႁႃႉ တေၸွမ်းဢဝ်ႁႃႉ ၸိူင်ႉၼၼ်ၵေႃႈ။ ပေႃးၼႆၵေႃႈ ၽၢၼ်ႇ 100% ယဝ်ႉ မိူၼ်ၸိူင်ႉ တေၶႂ်ႈဢုပ်ႇသူ ၶႂ်ႈၵဝ်းသူ ၸိူင်ႉၼႆလူး တေလႆႈတိတ်းတေႃႇတၢင်းလႂ် တေလႆႈ ဝိူဝ်းမၢႆၾဵတ်ႉ မၢႆလၢႆး မိူၼ်ၸိူင်ႉၽွင်ႈ ၾဵတ်ႉၸိုဝ်ႈဝႃႈ ၾဵတ်ႉဢႃႈ။ ၼွင်ႉမူၺ်သႅင်ၼႆႉ။ ၼွင်ႉမူၺ်သႅင်ၼႆႉ ပဵၼ်လိၵ်ႈထႆး။ ဢေႃႈ ယဝ်ႉၵေႃႈ ပိူဝ်ႇလူး မၼ်းမိူၼ်ၸိူင်ႉဝႃႈ ၵူၼ်း မိူၼ်ၸိူင်ႉဝႃႈ ပိူၼ်ႈမီးႁၵ်ႉလီတႄႉတႄႉၸိူင်ႉၼၼ်ၼႃႇ၊ ပိူၼ်ႈၶႂ်ႈလႆႈလီတႄႉတႄႉၸိူင်ႉၼၼ်ၼႃႇ ဢဝ်ဢႃႈၼႃႇ။ မၼ်းမိူၼ်ၸိူင်ႉဝႃႈ ႁဝ်းၼႆႉလူး ၽၢၼ်ႇၼႃႈသပႅၵ်ႉသူ ဢမ်ႇၸႂ်ႈသပႅၵ်ႉသူၼႃႇ ႁဝ်းၼႆႉၸႃႉ။ 100% လႄႈ။ ၼႆတႄႉ ပေႃးၼႆတႄႉ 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 သူၶႂ်ႈၵိၼ်ၼႃႇ သူၶႂ်ႈၵိၼ်ၼႃႇ သူတေလဵင်ႉ သူၶႂ်ႈၵိၼ်ၼႃႇ သူတေလဵင်ႉ။